မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 14 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉၶႃႈ သၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ၽူႈၼမ်းရတ်ႉသျႃးၶႃႈ ၵႂႃႇပေႃႇတီႈၵုၼ် ဢီႇတူႇရုပ်ႉၼႆၶႃႈဢေႃႈ။ ဢၼ်ၼႆႉ ၸပၢၼ်ႇၵေႃႈဝႃႈပဵၼ်ၶွင်ၶဝ်ၼႆသေၵေႃႈ တၢင်းၾၢႆႇၸပၢၼ်ႇၼႆႉ ၶဝ်ၵေႃႈၼႄၾၢင်ႁၢင်ႈလွင်ႈဝႃႈ ဢမ်ႇႁၼ်လီ ၼႄၾၢင်ႁၢင်ႈသၢၼ်ၶတ်း ဝႃႈၸိူင်ႉၼႆၶႃႈ။ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၸွမ်ၸိုင်ႈ ဝလႃႇတီႇမီႇယႃႇ ပူႇတိၼ်ႇ ၽူႈၼမ်းရတ်ႉသျႃးၶႃႈ လႆႈဢွၵ်ႇၶၢဝ်းတၢင်းၵႂႃႇတီႈၵုၼ် ဢီႇတူႇရုပ်ႉ ဢၼ်ပဵၼ်ၼိုင်ႈၼႂ်းၵုၼ် တီႈဢၼ်ၸပၢၼ်ႇလၢတ်ႈဝႃႈပဵၼ်တီႈၶဝ်သေၵေႃႈ ႁွင်ႉဝႃႈ ၵုၼ် ဢေႇတူဝ်ႇတူဝ်ႇၾူႇၼႆၶႃႈ။ တင်ႈယူႇပၢႆသုတ်းၶွင်ၵုၼ် ၶူဝ်ႇရိၼ်ႇၼႆၼေႃႈ။ ရတ်ႉသျႃးလႄႈတင်းၸပၢၼ်ႇၼႆႉ ၶဝ်ၵေႃႈတေလႆႈဝႃႈ မီးပၼ်ႁႃပတိၶတ်းၵၼ် တေလႆႈဝႃႈၼႆယဝ်ႉၼေႃႈ။ ရတ်ႉသျႃးၵေႃႈဝႃႈပဵၼ်ၶွင်ၶဝ် ၸပၢၼ်ႇၼႆႉၵေႃႈ သမ်ႉဝႃႈပဵၼ်ၶွင်ၶဝ် ၸိူင်ႉၼႆၶႃႈဢေႃႈ။ တၢင်းၾၢႆႇၽူႈၼမ်းရတ်ႉသျႃးၼႆႉၶႃႈ လႆႈၵႂႃႇၼႆႉတႄႉၵေႃႈ ဝၢႆးလင်သေ ယဝ်ႉၵၢၼ်ယဝ်ႉငၢၼ်း ဢၼ်တီႈၵႂႃႇၵုမ်းတူၺ်းထိုင် လွင်ႈၽိုၵ်းတိုၵ်းတၢင်းပၢင်ႇလၢႆႇ ပွၵ်ႈၵမ်းယႂ်ႇၶွင်တပ်ႉသိုၵ်းရတ်ႉသျႃး တၢင်းပွတ်းတွၼ်ႈ သႃႇႁႃႇလိၼ်း တၢင်းပွတ်းဝၼ်းဢွၵ်ႇ ရတ်ႉသျႃး ဝႃႈၸိူင်ႉၼႆၶႃႈဢေႃႈ။ ယူႇတီႈႁွင်ႈၵၢၼ်ၶၢဝ်ႇ ထႃႇသ် ၼႆၶႃႈၼေႃႈ ပိုၼ်ၽၢဝ်ႇဝႃႈ တေလႆႈဝႃႈပဵၼ်ပွၵ်ႈၵမ်းႁႅၵ်ႈၶွင်ပူႇတိၼ်ႇၶႃႈ တီႈဢၼ်ၵႂႃႇတီႈၵုၼ်ဢၼ်ၼႆႉၼႆႉ ႁဵတ်းၸိူင်ႉၼႆၼေႃႈ ၵေႃႈလႆႈၵႂႃႇတူၺ်းႁူင်းၵၢၼ်ႁူင်းငၢၼ်း တီႈဢၼ်ပိူၼ်ႈႁဵတ်းပႃ ၶဝ်ႁွင်ႉဝႃႈပႃယႃႇသၼီႇၼႆၶႃႈၼေႃႈ။ ၼွၵ်ႈလိူဝ်သေၼၼ်ႉယဝ်ႉၼႆ ယင်းလႆႈႁၼ်ပႃးၸွမ်ၸိုင်ႈ ဝႄႉၸိမ်းတူၺ်းၶႆႇပႃၶႃႈ။ ၼႆႉၵေႃႈတေလႆႈဝႃႈပဵၼ်ဢၼ်ၸိုဝ်ႈသဵင်ယႂ်ႇလိုဝ်းလင် ပဵၼ်တၢင်းၵိၼ်ဢၼ်ၸိုဝ်ႈယႂ်ႇၼႂ်းပိုၼ်ႉတီႈၼႆၶႃႈဢေႃႈ။ ယဝ်ႉၵေႃႈ တူင်ႉတၵ်ႉတင်းၵူၼ်းဝၢၼ်ႈၵူၼ်းမိူင်း ဝႃႈသင်ဝႃႈၸိူင်ႉၼႆ ၸိူင်ႉၼင်ႇတီႈႁဝ်းႁၼ်တီႈၼႂ်းၶႅပ်းႁၢင်ႈယဝ်ႉၼႆၶႃႈ။ ဢိင်ၼိူဝ်လွင်ႈတူင်ႉၼိုင်ၼႆႉ ပွၵ်ႈၵမ်းၼႆႉသေၵေႃႈ ယူႇတီႈၽွင်းလူင်ၾၢႆႇၼွၵ်ႈမိူင်းၸပၢၼ်ႇၶႃႈ ၵေႃႈလႆႈပၼ်တၢင်းႁၼ်ထိုင်လွင်ႈဢမ်ႇႁၼ်လီလႄႈ သၢၼ်ၶတ်းၶၢဝ်းတၢင်းၼႂ်းပွၵ်ႈၵမ်းၼႆႉၵမ်းလဵဝ်ၼႆၶႃႈဢေႃႈ။ ၵေႃႈလႆႈတႅမ်ႈတၢင်ႇတီႈ ပလႅတ်ႉၾွမ်ႇ X ဝႃႈ X ၶႃႈၼေႃႈ ဝႃႈ လိၼ်တီႈၼႆႈၼႆႉ လိၼ်တၢင်းတွၼ်ႈၼိူဝ် ႁူမ်ႈပႃးထိုင်ၵုၼ် ဢေႇတူဝ်ႇတူဝ်ႇၾူႇၼႆႉ ပဵၼ်လႅၼ်လိၼ်ၶွင်ၸပၢၼ်ႇ လူၺ်ႈၽဵင်ႇပဵင်းပဵၼ်ထမ်း ဢမ်ႇဝႃႈတေပဵၼ်လွင်ႈၼႂ်းပိုၼ်းၵေႃႈလႄႈသင် လွင်ႈပၵ်းပိူင်မၢႆမီႈလုမ်ႈၾႃႉၵေႃႈယဝ်ႉ ၸပၢၼ်ႇပဵၼ်ၸဝ်ႈၶွင်မၼ်း ႁဵတ်းၸိူင်ႉၼႆၼၼ်ႉၼႃႇ။ ၵွပ်ႈၼၼ်လႄႈ ယူႇတီႈၸပၢၼ်ႇသေ သၢၼ်ၶတ်းၼင်ႇတႄႉတႄႉဝႃႈ ၵဵဝ်ႇၵပ်းလူၺ်ႈလွင်ႈ ဢၼ်ၽူႈၼမ်းရတ်ႉသျႃးမႃးၼိူဝ်ၵုၼ်ဢၼ်ၼႆႉ ၼႂ်းပွၵ်ႈၵမ်းၼႆႉ ဝႃႈၼႆၶႃႈဢေႃႈ။ ပေႃးဝႃႈမႃးတူၺ်း ရတ်ႉသျႃးလႄႈတင်းၸပၢၼ်ႇၼႆႉ ဢမ်ႇယၢမ်ႈလူင်းလၢႆးမိုဝ်း ၼႂ်းလိၵ်ႈၵိၼ်ၵႅၼ်ႇလွင်ႈငမ်းယဵၼ် ၼင်ႇပဵၼ်တၢင်းၵၢၼ် ဝၢႆးလင်သေသိုၵ်းၵမ်ႇၽႃႇပွၵ်ႈၵမ်းသွင်ၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ တင်းသွင်မိူင်းၼႆႉၶႃႈ ယင်းမီးပၼ်ႁႃပတိၶတ်း လႅၼ်လိၼ်ဝူင်ႈၵၢင်ၵၼ်ယူႇ ပႆႇလႆႈႁပ်ႉလွင်ႈၵႄႈလိတ်ႈ ႁဵတ်းၸိူင်ႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇၵုၼ်ၶူဝ်ႇရိၼ်းၼႆႉၶႃႈ ဢၼ်ယူႇၸမ်တင်းၵုၼ်ႁွၵ်ႉၵႆးတူဝ်းၶႃႈ တီႈၸပၢၼ်ႇၶဝ်တႄႉၵေႃႈ ႁွင်ႉဝႃႈပဵၼ်လႅၼ်လိၼ်တၢင်းပွတ်းတွၼ်ႈၼိူဝ် ၸပၢၼ်ႇတႄႉၵေႃႈဝႃႈပဵၼ်ၶူဝ်းၶဝ် ပဵၼ်ၶွင်ၶဝ်ၼႆၼၼ်ႉၶႃႈၼႃႇၼေႃႈ။ ဢေႃႈ ၼၼ်ႉၼႃႇဝႃႈ ပဵၼ်ၸိူင်ႉၼႆၼႆၶႃႈ။ သၢႆငၢႆငဝ်းလၢႆး ႁဝ်းတေပဵၼ်ႁိုဝ်ၵႂႃႇလႃႇ သိုပ်ႇၵႂႃႇၼႆၼႆႉ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇၶႃႈၼေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း တၢင်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ။ ဢၼ်ၼႆႉ ၶၢဝ်ႇငၢဝ်းၵေႃႈဝႃႈ တၢင်းႁူႉတၢင်းႁၼ်ၵေႃႈဝႃႈ တေလႆႈဝႃႈပဵၼ်လွင်ႈၸမ်တူဝ်တႄႉတႄႉၶႃႈၼႃႇ။ မီးၽူႈလႂ်ၽႂ်ၼေႃႈ တီႈဢၼ်လႆႈၸႂ်ၸႂ်ႉတိုဝ်း တဝ်ႈၼမ်ႉၽလၢတ်ႉသတိၵ်ႉ တဝ်ႈၼမ်ႉၵေႃႇၼႆၶႃႈ မၼ်းမီးၸိူဝ်ႉမႅင်း ပႅၵ်ႉထီးရီးယႃးဝႆႉ တင်းၼမ်တင်းလၢႆၶႃႈ။ မိူဝ်ႈဝၼ်းထီႉ 13 ၼႆႉၼေႃႈ ၵေႃႈမီးၶၢဝ်ႇငၢဝ်းဢွၵ်ႇမႃးၶႃႈဢေႃႈ။ ၽူႈလူင်ႉလႅၼ်ႇၶဝ်ၶႃႈ ၵေႃႈလႆႈမႃးတႅမ်ႈတၢင်ႇ ပိုၼ်ၽၢဝ်ႇပၼ်ၾၢင်ႉတိူၼ်ထိုင်ပၼ်ၵူၼ်းဝၢၼ်ႈၵူၼ်းမိူင်း မိူဝ်ႈဝၼ်းထီႉ 11 လိူၼ်ထူၼ်ႈ 8 ၼၼ်ႉဝႃႈ တဝ်ႈၼမ်ႉၽလၢတ်ႉသတိၵ်ႉ ၵမ်ႈပႃႈၼမ်ၼႆႉၶႃႈ မၼ်းဢွၵ်ႇမႃး ပိူၼ်ႈႁဵတ်းဢွၵ်ႇမႃး ပိူဝ်ႈတႃႇၸႂ်ႉတိုဝ်းပွၵ်ႈၵမ်းလဵဝ်ၵႃႈၼၼ်ႉၵူၺ်း။ မိူဝ်ႈဝႃႈႁဝ်းၶႃႈၵိၼ်ၼမ်ႉၼၼ်ႉၼႆၸိုင်ၼႆ ပီႈၼွင်ႉၶႃႈ ၾၢင်ႉတူၺ်းၼႆၶႃႈၼေႃႈ သူပ်းႁဝ်းၶႃႈၼႆႉ တေၵႂႃႇတိူဝ်ႉသႂ်ႇတီႈ ဢၼ်ပဵၼ် ပၢၵ်ႇတဝ်ႈၼမ်ႉၼၼ်ႉ ၸွင်ႇမႅၼ်ႈၶႃႈႁိုဝ်။ ဢမ်ႇဝႃႈတေပဵၼ်ၼမ်ႉလၢႆးဝႃႈ တၢင်းၵိၼ်တၢင်းယမ်ႉ ဢၼ်ၶၢင်ႉၶမ်ဝႆႉလႄႈ ၸိူဝ်းၼႆႉၵေႃႈ ၵႂႃႇတိူဝ်ႉ ၵႂႃႇတိတ်းၸပ်းဝႆႉၶႃႈ။ ၵွပ်ႈၼၼ်လႄႈ ပႅၵ်ႉထီးရီးယႃးဝႃႈ သင်ဝႃႈၸိူင်ႉၼႆၵေႃႈ မၼ်းၵူဝ်မၼ်းၵိူဝ်ႇဝႆႉတင်းၼမ်ယဝ်ႉ။ ၼွၵ်ႈလိူဝ်သေၼၼ်ႉယဝ်ႉၼႆ ပၢၵ်ႇ တဝ်ႈၼမ်ႉၼၼ်ႉၶႃႈ မၼ်းႁမ်ႉၵႅပ်ႈၶႃႈၼေႃႈ။ တႃႇတေႁဵတ်းလွင်ႈမူတ်းသႂ် သုၵ်ႈလၢင်ႉႁႂ်ႈမၼ်းဢွၵ်ႇလႄႈ ၸိူင်ႉၼႆၼႆႉ မၼ်းၵေႃႈသမ်ႉယၢပ်ႇၶႃႈ။ ႁဵတ်းႁႂ်ႈၸိူဝ်ႉမႅင်းပႅၵ်ႉထီးရီးယႃးၼႆႉၼႆႉ ၽိူမ်ႉတိူဝ်းၼမ်မႃးလႆႈ ၼင်ႇဝႆးၽႆးၼႆဢေႃႈ။ လိူဝ်သေၼၼ်ႉ ယင်းႁူပ်ႉထူပ်းႁၼ်ပႃးထႅင်ႈဝႃႈ တင်းၼမ်ပႅၵ်ႉထီးရီးယႃး ဢၼ်မီးဝႆႉယူႇတီႈႁိမ်းႁွမ်း ပၢၵ်ႇတဝ်ႈၼမ်ႉၼႆႉၶႃႈၼႃႇ ၸၢင်ႈမီးၼမ်လိူဝ်သေတီႈႁိမ်းႁွမ်း ၶဝ်ႁွင်ႉဝႃႈ သၶရူၵ်ႉၶႃႈၼေႃႈ ထၢင်ၽၢႆၸိူင်ႉၼႆထႅင်ႈလူးၵွၼ်ႇယဝ်ႉ ႁဵတ်းၸိူင်ႉၼႆ။ လိူဝ်သေၼၼ်ႉၶႃႈၼႃႇ တဝ်ႈၼမ်ႉပလၢတ်ႉသတိၵ်ႉ တီႈဢၼ်မၼ်းမီးႁွႆးၶိတ်ႇႁွႆးၶူတ်ႇ လႄႈၸိူင်ႉၼႆၼႆႉၼႆ မၼ်းၵေႃႈယင်းၸၢင်ႈပဵၼ်ၽေးထႅင်ႈၶႃႈ။ မၼ်းတေၸၢင်ႈႁဵတ်းႁႂ်ႈၵေႃႇသဵၼ်ႈပလၢတ်ႉသတိၵ်ႉ ဢၼ်လဵၵ်ႉလဵၵ်ႉလွၵ်ႉလွၵ်ႉ ဢၼ်တီႈႁဝ်းၶႃႈဢဝ်တႃတူၺ်းဢမ်ႇႁၼ်လႄႈၸိူင်ႉၼႆၼႆႉ ၶဝ်ႈၵႂႃႇပႃးထႅင်ႈၼႂ်းတူဝ်ႁဝ်းၼႆၶႃႈ။ ပေႃးဝႃႈမၼ်းႁိုင်ယဝ်ႉၼႆၸိုင်ၼႆ ၵေႃႇမၼ်းၼၼ်ႉၼႆ မၼ်းၼမ်ႉလႅမ်ႉ ဢဝ်ၼမ်ႉၶႅမ်ႉမၼ်းၵေႃႈ တေလူတ်းယွမ်းၵႂႃႇၼႆၶႃႈ။ ပေႃးဝႃႈမၼ်း ၼမ်ႉၵတ်ႉမၼ်းၼၼ်ႉၶႃႈၼႃႇၼေႃႈ မၼ်းၵေႃႈဢမ်ႇလီယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ ပေႃးဝႃႈႁဝ်းၶႃႈၵဵပ်းဝႆႉႁိုင်ႁိုင်ႁေ ႁဝ်းၶႃႈၵေႃႈယင်းၸႂ်ႉလႆႈၼႆ ပီႈၼွင်ႉၶႃႈၸွင်ႇၾၢင်ႉတူၺ်း ပေႃးဝႃႈႁဝ်းၶႃႈၸႂ်ႉၵႂႃႇႁိုင်ႁိုင်ၼႆ တဝ်ႈမၼ်းၵေႃႈတေၶုၼ်ႇၵႂႃႇႁႃႉ တေလိူင် တေၶဵဝ် တေၶိုၼ်ႈၶႆးတဝ်ႈၵႂႃႇလႄႈၸိူင်ႉၼႆ ပေႃးဝႃႈႁဝ်းၶႃႈၸႂ်ႉၼႆ မၼ်းတေတိူဝ်ႉၶိုၵ်ႉပၢႆးယူႇလီႁဝ်းႁႅင်းၼႆၶႃႈ။ ၵွပ်ႈၼၼ်လႄႈ တၢင်းၾၢႆႇၽူႈလူင်ႉလႅၼ်ႇၶဝ်တႄႉၵေႃႈ ၼႄႉၼမ်းဝႃႈ ဢမ်ႇၵိုင်ႇလီဢဝ်ၶူတ်ႇ ဢဝ်တဝ်ႈၼမ်ႉပလၢတ်ႉသတိၵ်ႉ ဢၼ်ပိူၼ်ႈႁဵတ်းဢွၵ်ႇမႃး တႃႇၸႂ်ႉတိုဝ်းပွၵ်ႈၵမ်းလဵဝ်ႁေၵေႃႈ မႃးၸႂ်ႉယဝ်ႉၸႂ်ႉထႅင်ႈ ႁဵတ်းၸိူင်ႉၼႆဢေႃႈ ၼေႃႈ။ ၵေႃႈပေႃးမိူၼ်ၸိူင်ႉဝႃႈ ဢမ်ႇၸၢင်ႈႁိုဝ် ၵႃႈလႆႈၸႂ်ႉဝႃႈ ဢမ်ႇၸၢင်ႈႁိုဝ်ၼႆၵေႃႈ ဢၼ်မိူဝ်ႈဝႃႈပီႈၼွင်ႉႁဝ်းၶႃႈၸႂ်ႉၼႆၵေႃႈ ႁႂ်ႈလႆႈၾၢင်ႉတူၺ်းၶႃႈၼေႃႈ။ ပေႃးဝႃႈတဝ်ႈမၼ်းၼႆႉ မီးႁွႆးၶိတ်ႇႁွႆးၶူၼ်ႇ ယဝ်ႉၵေႃႈ မၼ်းဝူပ်ႇမၼ်းဝႅပ်ႇဝႃႈ မီးသဵဝ်ႇမဵၼ်ဝႃႈ သီမၼ်းပိူင်ႈဝႃႈၼႆၵေႃႈ ႁႂ်ႈဢဝ်ပႅတ်ႈၼၼ်ႉၼႃႇၼေႃႈ။ ပေႃးဝႃႈၸႂ်ႉၵေႃႈ ၸႂ်ႉဢိတ်းဢွတ်းၵူၺ်းၶႃႈၼေႃႈ၊ ယႃႇပေၸႂ်ႉႁိုင်ၶႃႈၼႃႇ။ မၢင်ႁိူၼ်းၼႆႉ ၸႂ်ႉဢၢၼ်ႇႁူဝ်ပီမၼ်းႁႄႉၼႆၼေႃႈ၊ မၼ်းၸၢင်ႈတိူဝ်ႉပၢႆးယူႇလီၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းတၢင်ႇဝႆႉၶႃႈ။ ပီႈၼွင်ႉႁဝ်းၶႃႈ လူးၸွင်ႇယၢမ်ႈၸႂ်ႉတိုဝ်းၶႃႈ တဝ်ႈပလၢတ်ႉသတိၵ်ႉၼႆႉၼႆ လီၾၢင်ႉတႄႉတႄႉၶႃႈၼေႃႈ။ ၼႆႉၵေႃႈ တေလႆႈဝႃႈပဵၼ်လွင်ႈၸမ်တူဝ် ဢၼ်ဝႃႈၼၼ်ႉယဝ်ႉၼႆၶႃႈ။ ပေႃးဝႃႈႁဝ်းၶႃႈသိုဝ်ႉတဝ်ႈၼမ်ႉပုင်းၼမ်ႉ ဢၼ်တီႈပိူၼ်ႈႁဵတ်းမႃး တွၼ်ႈတႃႇၸႂ်ႉတိုဝ်းလႆႈၶၢဝ်းႁိုင်ၼႆ မၼ်းၵေႃႈ ဢမ်ႇၵႃႈႁင်ၶႃႈၼေႃႈ။ သိုဝ်ႉႁေပွၵ်ႈၼိုင်ႈၼႆ မၼ်းၵေႃႈၵုမ်ႇႁိုင်ၼႃႇယဝ်ႉ ႁဵတ်းၸိူင်ႉၼႆၶႃႈၼႃႇ။ ယိၼ်းၸူမ်းၽူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။